မိူဝ်ႈလဵဝ် မႃးမီးယူႇၼိူဝ်ၶိူင်ႈမိၼ်ၼႆႉၶႃႈ၊ တေၶီႇၶိူင်ႈမိၼ်ၵႂႃႇတီႈဢေႃႇလႅၼ်ႇတူဝ်ႇၶႃႈၼႃႇ၊ တေၵႂႃႇလႄႇတီႈပုၼ်ႉၶႃႈ။ ၾႅမလီႇထရိပ်ႉၶႃႈၼႃႇ 3-4 ဝၼ်း။ ၵႂႃႇလႂ်ၶႃႈ။ ၾလော်ရီႇတႃႇ။ ဢေႃႈ။ ၵႂႃႇလႄႈ ၵႂႃႇလႄႈ ၵႂႃႇလႄႈ။ မႂ်ႇသုင်ၵူႈၵေႃႉၶႃႈ။ မိူဝ်ႈလဵဝ်ၼႆႉၵေႃႈ ႁဝ်းၶႃႈတေၵႂႃႇလႄႇဝဵင်းဢၼ်တီႈၸိုဝ်ႈႁွင်ႉဝႃႈ ဢေႃႇလႅၼ်ႇတူဝ်ႇၼႆၶႃႈၼေႃႈ၊ ပဵၼ်တီႈၼႂ်းၸိုင်ႈမိူင်းၶွင်ၾလော်ရီႇတႃႇၶႃႈ။ ၾလော်ရီႇတႃႇၼၼ်ႉ ယူႇတီႈပွတ်းၸၢၼ်းမိူဝ်းဢွၵ်ႇၶွင်မိူင်းႁူမ်ႈတုမ်ဢမေႇရိၵႃးၶႃႈၼေႃႈ။ တီႈႁဝ်းၶႃႈယူႇၼႆႉသမ်ႉ ၸိုဝ်ႈဝဵင်းႁွင်ႉဝႃႈ မီလ်ဝေႃးၵီးၼႆၶႃႈ။ မီလ်ဝေႃးၵီးၼႆႉပဵၼ်ပွတ်းၼိူဝ်မိူဝ်းတူၵ်းၶွင်မိူင်းႁူမ်ႈတုမ်ဢမေႇရိၵႃးၶႃႈၼေႃႈ။ တီႈႁဝ်းၶႃႈယူႇၼႆႉၼႆၸိုင် မီးမူၺ်တူၵ်းၼမ်ၼႃႇၶႃႈၼႃႇ။ ၶၢဝ်းမူၺ်တူၵ်းၼႆၸိုင် မီးၶၢဝ်းမၼ်းႁိုင်ၼႃႇၶႃႈ။ ၵူၺ်းၵႃႈ ဢၼ်တီႈႁဝ်းၶႃႈတေၵႂႃႇလႄႇၼႆႉတႄႉၵေႃႈ တေပဵၼ်တီႈမႆႈၶႃႈၼေႃႈ။ တီႈမႆႈ တီႈဝဵင်းဢၼ်တီႈႁဝ်းၶႃႈတေၵႂႃႇလႄႇၼႆႉၼႆၸိုင် ဢမ်ႇမီးမူၺ်တူၵ်းၶႃႈ။ ဝဵင်းဢၼ်တီႈႁဝ်းၶႃႈတေၵႂႃႇလႄႇၼႆႉၼႆၸိုင် ၵူၼ်းယူႇတင်းမူတ်းတေမီးယူႇ 2 လၢၼ်ႉပၢႆၵေႃႉၶႃႈၼေႃႈ။ မၼ်းၵေႃႈယႂ်ႇတႄႉတႄႉဝႃႈဝႃႈၶႃႈ။ ပေႃးၶႂ်ႈၶိုင်ႈၼိုင်ႈမိူင်းတႆးႁဝ်းၶႃႈၵေႃႈဝႃႈလႆႈၶႃႈၼေႃႈ။ တီႈႁဝ်းၶႃႈယူႇတီႈမီလ်ဝေႃးၵီးၼႆႉတႄႉၵေႃႈ ၵူၼ်းယူႇတေမီးယူႇမွၵ်ႈ 1 လၢၼ်ႉ 5 ၸမ်ၸမ်ၼႆၶႃႈၼေႃႈ။ 1 လၢၼ်ႉ 5 ၵေႃႈ မၼ်းၵေႃႈယႂ်ႇမိူၼ်ၵၼ်ၶႃႈ တီႈႁဝ်းၶႃႈယူႇၼႆႉၶႃႈၼေႃႈ။ မိူဝ်ႈလဵဝ်လုၵ်ႉတီႈမီလ်ဝေႃးၵီးၼႆႉသေလႄႈ တေၵႂႃႇတီႈဢေႃႇလႅၼ်ႇတူဝ်ႇၼၼ်ႉၼႆၸိုင် ပေႃးဝႃႈႁဝ်းၶႃႈၶီႇၶိူင်ႈမိၼ်ၵႂႃႇၼႆၸိုင် တေလႆႈၸႂ်ႉၶၢဝ်းယၢမ်းၼင်ႈၼိူဝ်ၶိူင်ႈမိၼ်ယူႇ 2 ၸူဝ်ႈမူင်းပၢႆၼႆၶႃႈၼႃႇ။ မၼ်းၵေႃႈၵႆမိူၼ်ၵၼ်ၶႃႈ။ ပေႃးဝႃႈၶီႇလူတ်ႉတႄႉၵေႃႈ တေလႆႈၵႂႃႇၼွၼ်းၼိုင်ႈၶိုၼ်းၵွၼ်ႇၶႃႈၼေႃႈ။ 10 ၸူဝ်ႈမူင်းပၢႆ ၸင်ႇၵွႆႈတေႁွတ်ႈလႆႈၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶၢၼ်ႉၶပ်းလူတ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ တေၶီႇၶိူင်ႈမိၼ်သေလႄႈၵႂႃႇၶႃႈၼေႃႈ။ ဢၼ်တီႈႁၼ်ယူႇမိူဝ်ႈလဵဝ်ၼႆႉၵေႃႈ ပဵၼ်ဝဵင်းဢၼ်တီႈႁဝ်းၶႃႈယူႇၶႃႈၼေႃႈ။ ဝဵင်းမီလ်ဝေႃးၵီးၼႆႉၶႃႈ။ မီလ်ဝေႃးၵီးၼႆႉၼႆၸိုင် မၼ်းတိတ်းၵၼ်တင်းၽင်ႇၼွင် ဢၼ်တီႈပိူၼ်ႈႁွင်ႉဝႃႈ လဵၵ်ႉမီႇၶျီႇၵႅၼ်ႇၼၼ်ႉၶႃႈၼေႃႈ။ လဵၵ်ႉမီႇၶျီႇၵႅၼ်ႇၼၼ်ႉၼႆၸိုင် ယႂ်ႇထီႉသွင်ၼႂ်းမိူင်းႁူမ်ႈတုမ်ဢမေႇရိၵႃးၼႆႉၶႃႈၼႃႇ။ ယႂ်ႇၼႃႇၶႃႈ။ မၼ်းႁွပ်ႈၵၼ်ဝႆႉယူႇသီႇၸိုင်ႈမိူင်း ႁွပ်ႈႁွပ်ႈဝႆႉၶႃႈၼေႃႈ။ ၼွင်ဢၼ်ၼၼ်ႉၼႆၸိုင် ယႂ်ႇၼႃႇၶႃႈ။ ႁၢင်ႈၵေႃႈႁၢင်ႈလီၼႃႇၶႃႈၼေႃႈ။ ၼမ်ႉဢၼ်တီႈၼွင်ဢၼ်ၼၼ်ႉတႄႉၵေႃႈ ပဵၼ်ၼမ်ႉဢၼ်တီႈၵတ်းၶႃႈၼေႃႈ။ ပေႃးၶႃႈၵႂႃႇလဵၼ်ႈၼႆၸိုင် မၼ်းၵတ်းၼႃႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တေၵႂႃႇလဵၼ်ႈ တေၵႂႃႇလႄႇတီႈဝဵင်းဢၼ်တီႈႁွင်ႉဝႃႈ ဢေႃႇလႅၼ်ႇတူဝ်ႇၼၼ်ႉၼႆ မၼ်းတေမီးပၢင်ႇလၢႆႇယႂ်ႇယႂ်ႇ တိတ်းၵၼ်တင်းဝဵင်းဢၼ်တီႈဢေႃႇလႅၼ်ႇတူဝ်ႇၼၼ်ႉၶႃႈၼေႃႈ။ တီႈဢၼ်ဢမ်ႇပေႃးၵႆတင်းဝဵင်းၼႆႉၶႃႈ။ ဢူဝ်ႈ ၵေႃႉၼိုင်ႈလႆႈတိုၼ်ႇတဵၼ်ႈၼႃႇယဝ်ႉၼႃႇ။ ၼင်ႈႁိမ်းဝိၼ်းတူဝ်း ၼင်ႈႁိမ်းၽၵ်းတူၼၼ်ႉၼႃႇ။ ၵိၵ်ႉဝိၼ်းတူဝ်း။ ၵိၵ်ႉဝိၼ်းတူဝ်း မီးလၢႆပိုတ်ႇၼႆႁႃႉ။ မီးတီႈၶႃႈ တီႈဢီႈသင် ၶႃႈႁၼ် တၢင်းၵိၼ်ယူႇ။ Food, yeah. ၼႃႇ တေၵႂႃႇႁဵတ်းသင်တီႈပုၼ်ႉ။ Hotel, ၵႂႃႇ hotel. လဵၼ်ႈ yeah. Okay, and then လဵၼ်ႈ and ဝၢႆႇၼမ်ႉ။ ၵိၵ်ႉဝၢႆႇၼမ်ႉ။ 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 ၵဵတ်းသင်ၼၼ်ႉၼႃႇ။ လဵၼ်ႈ สไลม์ ၼေႃႈ လဵၼ်ႈ สไลม์ ၵိၵ်ႉ สไลม์ ဢူဝ်ႇၶေႇ။ တီႈႁၼ်ယူႇၼႆႉတႄႉၵေႃႈ ပဵၼ်ဝိဝ်းၶွင်ဝဵင်းဢေႃႇလႅၼ်ႇတူဝ်ႇၼႆႉယဝ်ႉၶႃႈၼေႃႈ။ ၵွၼ်ႇႁဝ်းၶႃႈတေလူင်း တီႈၶိူင်ႈမိၼ်ႁဝ်းၶႃႈတေၵႂႃႇလူင်းၼႆၸိုင် ၸိူဝ်းၼႆႉယဝ်ႉၶႃႈ တီႈႁၼ်လႆႈၼႂ်းဝဵင်းၶႃႈၼေႃႈ။ ၼႆၸိုင် မၼ်းၵေႃႈႁၢင်ႈလီၶႃႈ တီႈဝဵင်းဢၼ်ၼႆႉၶႃႈၼႃႇ။ ယဝ်ႉမိူဝ်ႈလဵဝ်ၵေႃႈ ႁွတ်ႈမႃးတီႈၵႂၢင်းႁိူဝ်းမိၼ်ၶႃႈၼေႃႈ၊ ၵႂၢင်းႁိူဝ်းမိၼ်ၶွင်ဢေႃႇလႅၼ်ႇတူဝ်ႇၶႃႈ။ ၼႆၸိုင် ၵူၼ်းၵေႃႈၼမ်မိူၼ်ၵၼ်ၶႃႈၼေႃႈ၊ မိူဝ်ႈလဵဝ် ပိူၼ်ႈဢွၵ်ႇၶၢဝ်းတၢင်းၵၼ်ၼမ်ၶႃႈ။ ၵႂၢင်းႁိူဝ်းမိၼ်ၼႆႉ မၼ်းၵေႃႈယႂ်ႇၼႃႇၶႃႈၼႃႇ၊ ယႂ်ႇၼႃႇ။ တႃႇတေၵႂႃႇဢဝ်လူတ်ႉဢၼ်တီႈႁဝ်းၶႃႈယိမ်ဝႆႉ တႃႇတေၶီႇလႄႇၼႂ်းဝဵင်းၼၼ်ႉၼႆၸိုင် တေလႆႈၶီႇလူတ်ႉၾႆးတီႈၼႂ်းၵႂၢင်းႁိူဝ်းမိၼ်ၼႆႉသေ ၵႂႃႇဢဝ်လူတ်ႉၶႃႈၼေႃႈ။ ၼႂ်းၵႂၢင်းႁိူဝ်းမိၼ်ၼႆႉၵေႃႈ ပေႃးယႂ်ႇၼႃႇယဝ်ႉၶႃႈ။ ဢၼ်ၼႆႉ တႃႇတေၵႂႃႇတီႈၼိုင်ႈလႄႈတီႈၼိုင်ႈၼၼ်ႉၵေႃႈ လႆႈၶီႇလူတ်ႉၾႆး တီႈၼႂ်းၵႂၢင်းႁိူဝ်းမိၼ်သေလႄႈ ၵႂႃႇၸူးၵၼ်ၶႃႈၼေႃႈ။ ၼႆ ၵူၼ်းၼမ်ၼႃႇၶႃႈ။ ယဝ်ႉၵေႃႈ လီပျေႃႇမိူၼ်ၵၼ်ၶႃႈၼႃႇ။ လုၵ်ႈယိင်းၼွင်ႉမူၺ်ၶၢဝ်ၼႆႉၵေႃႈ မီးတၢင်းသိူဝ်းၸႂ်ၼႃႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁိုင်ၼႃႇယဝ်ႉ တင်ႈတႄႇၶူဝ်ႇဝိတ်ႉတႄႇမႃးၼၼ်ႉၼႆၵေႃႈ ဢမ်ႇလႆႈဢွၼ်ၵၼ်လႄႇၵႆၵႆၸိူင်ႉၼႆသေပွၵ်ႈၶႃႈ။ လႆႈၵႂႃႇပွၵ်ႈၼႆႉ ပဵၼ်ပွၵ်ႈဢွၼ်တၢင်းသုတ်းၶႃႈၼေႃႈ။ တင်ႈတႄႇၶူဝ်ႇဝိတ်ႉတႄႇမႃးၵေႃႈ မီးတၢင်းသိူဝ်းၼႃႇၶႃႈၼေႃႈ လုၵ်ႈဢွၼ်ႇၼႆႉၵေႃႈ။